ဢေႃႈၶႃႈ မႂ်ႇသုင်ၶႃႈၼေႃႈ မႂ်ႇသုင်ၶႃႈ။ ဝၼ်းမိူဝ်ႈၼႆႉၵေႃႈ ပဵၼ်ဝၼ်းဢၼ် ဝူၼ်ႉထိုင်ၵူၼ်းမိူင်းတႆး ဝူၼ်ႉထိုင်လွင်ႈႁဵတ်းတၢင်းသၢင်ႈ တပ်ႉသိုၵ်းမၢၼ်ႈ လူင်ပွင်ၸိုင်ႈမၢၼ်ႈ ဢၼ်မႃးတူင်ႉၼိုင်ယူႇတီႈၼႂ်းမိူင်းတႆးႁဝ်းၶႃႈၼႆလႄႈ ၸင်ႇလႆႈ တွင်ႈတၵ်ႉလၢတ်ႈထိုင်မႃး ပီႈၼွင်ႉၵူၼ်းမိူင်းတႆးႁဝ်းၶႃႈၵူႈၵေႃႉ ပီႈၼွင်ႉၸိူဝ်ႉၶိူဝ်းတႆးႁဝ်းၶႃႈၵူႈၵေႃႉၼႆၶႃႈၼေႃႈ။ ႁႂ်ႈဢၼ် ၵူႈၵေႃႉလႄႈၵူႈၵူၼ်း 1,700,000 3,700,000 ပီႈၼွင်ႉၵူၼ်းမိူင်းတႆးႁဝ်းၶႃႈၵူႈၵေႃႉ လႆႈႁူႉလႆႈငိၼ်းၼႆၶႃႈၼေႃႈ။ လွင်ႈဢၼ် တပ်ႉသိုၵ်းမၢၼ်ႈ ၸုမ်းလူင်ပွင်ၸိုင်ႈမၢၼ်ႈၶဝ် ဢဝ်ၶေႃႈဢၢင်ႈဝႃႈ တေမႃးၵဵပ်းသၢႆမၢႆၸရၢင်းၵူၼ်း မုင်ႉႁေႃႁိူၼ်း တီႈၼႂ်းမိူင်းၸိုင်ႈတႆးႁဝ်းၶႃႈသေ ဝႃႈတေမႃးႁဵတ်းပၼ်မၢႆၽင် မၢတ်ႈပုင်ႇတိၼ်ႇ ဢၼ်မႂ်ႇၼႆၼေႃႈ။ ၸိူဝ်းဢၼ်ပႆႇမီးလႄႈ ဢၼ်မႃးမီးယူႇမိူင်းထႆးၸိူဝ်းၼႆႉၵေႃႈ ႁႂ်ႈၶဝ်ႈမိူဝ်းႁဵတ်းၵၢၼ်ၸိူဝ်းၼႆႉၼႆ။ ပေႃးမႃးတူၺ်းၸိူင်ႉၼၼ်ၼႆၼႆႉ မၼ်းပဵၼ်ၶေႃႈဢၢင်ႈၶဝ်ၵူၺ်းၼႆၼေႃႈ။ မၼ်းပဵၼ်ၶေႃႈဢၢင်ႈၶဝ်ဢၼ်လႂ်ၼႆ ပိူဝ်ႈဝႃႈ ၽွင်းယၢမ်းတေႃႈလဵဝ်ၼႆႉ လူင်ပွင်ၸိုင်ႈမၢၼ်ႈ တပ်ႉသိုၵ်းမၢၼ်ႈၶဝ်ၼႆႉ ပဵၼ်ဢၼ်ၸိုဝ်ႈႁၢႆႉလူင်သုတ်း တီႈၼႂ်းလုမ်ႈၾႃႉတင်းသဵင်ႈၼႆၼေႃႈ။ ပိူဝ်ႈဝႃႈ ၶဝ်ပူၼ်ႉပႅၼ်သုၼ်ႇၼႃႈသုၼ်ႇပဵၼ်ၵူၼ်းမိူင်း ဢမ်ႇႁဵတ်းၸွမ်းၼင်ႇပၵ်းပိူင် ဢၼ်ၽွင်းငမ်းဝၢၼ်ႈမိူင်းလႄႈ ပူၵ်းပွင်ဝၢၼ်ႈမိူင်းၼႆၼေႃႈ။ ႁႂ်ႈယွၼ်ႉပိူဝ်ႈၸိူင်ႉၼၼ်ၼႆ မိူၼ်ၼင်ႇတီႈလုမ်းသုၼ်ႇၼႃႈသုၼ်ႇပဵၼ်ၵူၼ်း ၼႂ်းလုမ်ႈၾႃႉၼႆၵေႃႈ ဢွၵ်ႇၶၢဝ်ႇဝႃႈ တေဢဝ်တၢင်းၽိတ်း တပ်ႉသိုၵ်းမၢၼ်ႈၶဝ် ၽူႈဢွၼ်ႁူဝ်တပ်ႉသိုၵ်းမၢၼ်ႈၶဝ်ၼႆၼေႃႈ။ ၵမ်းၼႆႉ ဢၼ်ပဵၼ်လူင်ပွင်ၸိုင်ႈမိူင်းဢမေႇရိၵၢၼ်ႇ မိူင်းႁူမ်ႈတုမ်တင်းသဵင်ႈၵေႃႈ ဢွၵ်ႇၶၢဝ်ႇဝႆႉဝႃႈ တေဢဝ်တၢင်းၽိတ်း ယဝ်ႉၵေႃႈ ႁႄႉႁၢမ်ႈ လွင်ႈၵၢၼ်ၵႃႉၵၢၼ်ၶၢႆ ၵၢၼ်တိတ်းတေႃႇ ၵၢၼ်ၵပ်းသိုပ်ႇ ပေႃးဝႃႈပဵၼ်ၽၢႆႇတပ်ႉသိုၵ်းမၢၼ်ႈ လူင်ပွင်ၸိုင်ႈမၢၼ်ႈၶဝ် ၼႆၸိုင် တိုၼ်းႁႄႉႁၢမ်ႈဝႃႈ ဢမ်ႇလႆႈၶဝ်ႈမႃးတီႈၼႂ်းမိူင်းဢမေႇရိၵၢၼ်ႇၼႆၶႃႈၼေႃႈ။ ၵူၼ်းၵေႃႉလႂ်ၵူၼ်းလႂ်သေဢမ်ႇဝႃႈၼေႃႈ တဵမ်ၵၢၼ်သိုဝ်ႉၵၢၼ်ၶၢႆ တင်းသဵင်ႈတင်းမူတ်းၼႆႉ ပိူၼ်ႈႁႄႉႁၢမ်ႈဝႆႉၸိူင်ႉၼၼ်ၼႆ။ ပိူဝ်ႈပဵၼ်ၸိူင်ႉၼႆလႄႈၼႆ ၼင်ႇႁိုဝ်လႄႈ ၶဝ်သမ်ႉပေႃးတေလႆႈၼႃႈလႆႈတႃၶိုၼ်းဝႃႈ ၶဝ်ဢမ်ႇၸႂ်ႈၵူၼ်းဢၼ်ပူၼ်ႉပႅၼ်သုၼ်ႇၼႃႈသုၼ်ႇပဵၼ်ၵူၼ်းမိူင်း မိူၼ်ၼင်ႇဢၼ်ပိူၼ်ႈၵၢဝ်ႇဝႃႈႁင်းၶဝ်ၼႆၼေႃႈ။ ၶဝ်တေမႃးဢဝ်ၸိုဝ်ႈၸိူဝ်းၼႆႉႁေလႄႈ မႃးဢဝ်ၸိုဝ်ႈဢဝ်သဵင်ၶဝ်ၶိုၼ်း သုၵ်ႈၼႃႈလၢင်ႉတႃပၼ်ၶဝ်ၶိုၼ်းၼေႃႈ။ ယွၼ်ႉပိူဝ်ႈၸိူင်ႉၼၼ်ၼႆ ၶႂ်ႈႁႂ်ႈၵူၼ်းမိူင်းတႆးႁဝ်းၶႃႈ ႁူႉတူဝ်သေၵမ်းၼႆၶႃႈၼေႃႈ။ ဢၼ်ပဵၼ်ၵူၼ်းတႆးႁဝ်းၶႃႈလႄႈ လႄႈ ၶိုၼ်းၵႂႃႇယူႇၽၢႆႇတပ်ႉသိုၵ်းမၢၼ်ႈ ယူႇၽၢႆႇလူင်ပွင်ၸိုင်ႈမၢၼ်ႈႁေလႄႈ သမ်ႉၶိုၼ်းမႃးဢွၼ်ပေႃႈမႄႈၵူၼ်းမိူင်း ႁဵတ်းၸွမ်းလွင်ႈဢၼ် တပ်ႉသိုၵ်းမၢၼ်ႈၶဝ် လူင်ပွင်ၸိုင်ႈမၢၼ်ႈၶဝ် ၶႂ်ႈလႆႈၶႂ်ႈပဵၼ်ယူႇၸိူင်ႉၼၼ်ၼႆၵေႃႈ ႁႂ်ႈႁူႉတူဝ်သေၵမ်းၼႆၼေႃႈ။ တၢင်းၵမ်ႇၽႃႇၼႆႉ ပိူၼ်ႈတၢင်းတူၺ်းထိုင်ဝႃႈ ၵူၼ်းမိူင်းတႆးႁဝ်းၶႃႈ ၺႃးလွင်ႈဢၼ်ပူၼ်ႉပႅၼ်သုၼ်ႇၼႃႈသုၼ်ႇပဵၼ်ၵူၼ်းမိူင်းၼႆလႄႈ ပိူၼ်ႈၸင်ႇၵွႆႈႁႄႉႁၢမ်ႈဢဝ်တၢင်းၽိတ်းတီႈလူင်ပွင်ၸိုင်ႈမၢၼ်ႈၶဝ် တပ်ႉသိုၵ်းမၢၼ်ႈၶဝ်ယဝ်ႉ။ ႁဝ်းၶႃႈၵူၼ်းမိူင်း ႁမ်ႉတေငိူဝ်ႈသေလႄႈ ၶိုၼ်းဢဝ်ၸိုဝ်ႈဢဝ်သဵင်ပၼ်ၶဝ်ၶိုၼ်းဝႃႈ ၶဝ်ဢမ်ႇၸႂ်ႈၼင်ႇဢၼ်သူၵၢဝ်ႇဢၢင်ႈၼႆတႄႉ မၼ်းၽိတ်းဢိူဝ်ႈၼႆၼေႃႈ။ ၶႂ်ႈႁႂ်ႈၵူၼ်းမိူင်းတႆးႁဝ်းၶဝ်ပွင်ႇၸႂ်ၼႆၶႃႈၼေႃႈ။ ႁဝ်းၶႃႈပဵၼ်ၵူၼ်းမႃးၼိုင်ႈၸၢတ်ႈၼႆႉ ယႃႇႁႂ်ႈလႆႈမႃးႁၵ်းလင်ၸိူဝ်ႉၸၢတ်ႈၼႆၶႃႈၼေႃႈ။ ႁဝ်းၶႃႈဢမ်ႇၸွႆႈထႅမ်သင်လႆႈၵေႃႈယဝ်ႉ ဢမ်ႇႁဵတ်းပၼ်သင် တႃႇၸိူဝ်ႉၸၢတ်ႈႁဝ်းလႆႈၵေႃႈယဝ်ႉၼႆ ႁဝ်းယႃႇပေပဵၼ်ၵူၼ်းဢၼ်ၵႂႃႇၵိၼ်ငိုၼ်းလိူၼ်တီႈၽူႈၶဵၼ်ႁေလႄႈ ၶိုၼ်းမႃးဢွၼ်ၽူႈၶဵၼ် ယွၵ်ႇလႅၼ်ပေႃႈမႄႈၵူၼ်းမိူင်းႁဝ်းၶႃႈၼႆၼေႃႈ။ ဢၼ်ၼႆႉ ၶႃႈႁဝ်းၶႂ်ႈမႃးလၢတ်ႈထိုင် ၵူၼ်းၸိူဝ်းဢၼ်ႁဵတ်းၵၢၼ်ၽၢႆႇတပ်ႉသိုၵ်းမၢၼ်ႈၵေႃႈလီ ၽၢႆႇလူင်ပွင်ၸိုင်ႈမၢၼ်ႈၵေႃႈ တေႃႇၼင်ႇၼၼ်ၼႆၶႃႈၼေႃႈ။ ႁႂ်ႈႁူႉတူဝ်ၼႆ ထိုင်ၶၢဝ်းယၢမ်းႁဝ်းၶႃႈလူဝ်ႇႁဵတ်းၵၢၼ်ပုၼ်ႈတႃႇၽႂ်ယဝ်ႉၼႆၼၼ်ႉ ႁႂ်ႈမေႃတႅပ်းတတ်းၼႆၼေႃႈ။ ၵူၼ်းႁဝ်းၶႃႈ ဢၼ်ႁဵတ်းၵၢၼ်ယူႇၽႂ်ၽႂ်မၼ်းမၼ်းၼႆႉၼႆႉ ပိူဝ်ႈဝႃႈမႆႈၸႂ်ပုၼ်ႈတႃႇတွင်ႉ ႁဵတ်းပုၼ်ႈတႃႇတွင်ႉၼႆတႄႉၵေႃႈ ၸႂ်ႈယူႇၼႆၼေႃႈ။ ၵူၺ်းၵႃႈဝႃႈ ပုၼ်ႈတႃႇတွင်ႉဢၼ်ႁဝ်းၶႂ်ႈလႆႈၵိၼ်ဢိမ်ႇ ဝၼ်းၼႆႉဝၼ်းၼၼ်ႉၵူၺ်းၼႆႉ ဢမ်ႇၵိုင်ႇလီလႆႈ ႁဵတ်းၵၢၼ်ဢၼ်မႃးႁၵ်းလင်ၸိူဝ်ႉၸၢတ်ႈႁဝ်းၶႃႈၼႆၼေႃႈ။ ဢၼ်ၼႆႉ ႁႂ်ႈၵူႈၵေႃႉပွင်ႇၸႂ်ၶႃႈ။ ပုၼ်ႈတႃႇၵိၼ်ဢိမ်ႇလဵင်ႉတွင်ႉၵူၺ်းၼႆႉ ယႃႇႁႂ်ႈလႆႈမႃးပဵၼ်ၵၢၼ်ဢၼ်ပဵၼ်ၽူႈၶဵၼ်တေႃႇၸိူဝ်ႉၸၢတ်ႈႁဝ်းၶႃႈၶိုၼ်းလႄႈ ၽႅၼ်ႇလိၼ်ဝၢၼ်ႈမိူင်းႁဝ်းၶႃႈၼႆႉ ႁႂ်ႈၵူၼ်းမိူင်းတႆးႁဝ်းၶႃႈ ဢွၼ်ၵၼ်ပွင်ႇၸႂ်ၶႃႈၼေႃႈ။ ဢၼ်ၶႃႈလႆႈမႃးလၢတ်ႈဝၼ်းမိူဝ်ႈၼႆႉၼႆႉ ပိူဝ်ႈဝႃႈၼႂ်းမိူင်းတႆးႁဝ်းၼႆႉ မၼ်းၵေႃႈမီးယူႇလၢႆၸႄႈဝဵင်းယဝ်ႉၼႆၼေႃႈ။ ဢၼ်ၽၢႆႇၶူးသွၼ်မၢၼ်ႈၶဝ် သမ်ႇမႃႇသႃႇၵျွင်းၶဝ် ၽၢႆႇတပ်ႉသိုၵ်းမၢၼ်ႈၶဝ်ၵေႃႈပႃးၼေႃႈ ၵႂႃႇႁွင်ႉပၢင်ၵုမ် ၵူၼ်းဝၢၼ်ႈၵူၼ်းမိူင်းႁေလႄႈ ၵႂႃႇၵဵပ်းသၢႆမၢႆၸရၢင်းၵူၼ်းၶႃႈၼေႃႈ ဝႃႈပုၼ်ႈတႃႇတေႁဵတ်းမၢႆၽၢင်ၼႆ လၢတ်ႈတႄႉလၢတ်ႈၸိူင်ႉၼၼ်ၶႃႈၼေႃႈ။ ၵူၺ်းၵႃႈ သၢၵ်ႈသေႇဢၼ်ၼႄဝႃႈ ၶဝ်တေဢဝ်ၸိုဝ်ႈသဵင်ၵူၼ်းမိူင်း ၵမ်ႉထႅမ်ၶဝ်ၶိုၼ်း ဝႃႈၶဝ်ဢမ်ႇၸႂ်ႈ ၸုမ်းဢၼ်ပူၼ်ႉပႅၼ်သုၼ်ႇဢၼ်သုၼ်ႇတိၼ်ၵူၼ်းမိူင်း ဢၼ်ဝႃႈၼၼ်ႉ သၢၵ်ႈသေႇမၼ်းၼႄဝႆႉတီႈလႂ်ၼႆ ၶဝ်သမ်ႉမႃးလၢတ်ႈၶေႃႈၵႂၢမ်း ၶေႃႈဢၢင်ႈဝႃႈ မႃးၵဵပ်းသၢႆမၢႆၸရၢင်း ပုၼ်ႈတႃႇႁဵတ်းပၼ်မၢႆၽၢင်ၼႆ။ ၵူၺ်းၵႃႈ ႁမ်ႉပႃးတပ်ႉသိုၵ်းၵႂႃႇၶႃႈၼေႃႈ ပႃးၵူၼ်းတပ်ႉသိုၵ်းမၢၼ်ႈၶဝ်ၶႃႈ။ ဢၼ်ၼၼ်ႉမၼ်းပေႃးၼႄဝႆႉဝႃႈ ၶဝ်တေမႃးလွၵ်ႇၵူၼ်းမိူင်းႁေလႄႈ ဢဝ်ၸိုဝ်ႈသဵင်ၵူၼ်းမိူင်းၼၼ်ႉ ၶိုၼ်းၵႂႃႇပဵၼ်ဢၼ်ၵမ်ႉထႅမ်ဝႃႈ ၶဝ်ဢမ်ႇလႆႈပူၼ်ႉပႅၼ်သုၼ်ႇဢၼ်သုၼ်ႇတိၼ်ၵူၼ်းမိူင်းၼႆၼေႃႈ။ ၵူၼ်းမိူင်းၵမ်ႉထႅမ် ၵူၼ်းမိူင်းတႆးၵမ်ႉထႅမ်ၶဝ် ႁၼ်လီၶဝ် ႁႂ်ႈၶဝ်သိုပ်ႇပူၵ်းပွင်ဝၢၼ်ႈမိူင်းၵႂႃႇ ၵႅတ်ႇၶႄပေႃႈမႄႈၵူၼ်းမိူင်းၵႂႃႇၼႆ ၶဝ်တေၵႂႃႇတႅမ်ႈႁူဝ်ၶေႃႈမၼ်းၸိူင်ႉၼၼ်ၼႆၼေႃႈ။ ဢၼ်ၼႆႉၵေႃႈ ႁႂ်ႈၵူၼ်းမိူင်းႁဝ်းၶႃႈပွင်ႇၸႂ်ၼႆၶႃႈၼေႃႈ။ ႁႂ်ႈၵူၼ်းမိူင်းႁဝ်းၶႃႈပွင်ႇၸႂ် လၢႆးတႃႇတေႁႄႉႁၢမ်ႈမၼ်း ႁႂ်ႈၶဝ်ယႃႇပေၸၢင်ႈၵႂႃႇၸႂ်ႉၵိၼ်ၶေႃႈဢၢင်ႈ ဢၼ်ဝႃႈၵူၼ်းမိူင်းၵမ်ႉထႅမ်ၶဝ် ၶဝ်ဢမ်ႇလႆႈပူၼ်ႉသုၼ်ႇဢၼ်သုၼ်ႇပဵၼ်ၵူၼ်းမိူင်း ဢၼ်ဝႃႈၼၼ်ႉ လၢႆးၵႅတ်ႇၶႄမၼ်းမီးၶႃႈၼေႃႈ။ မိူဝ်ႈၶဝ်မႃးႁွင်ႉပၢင်ၵုမ်သပ်းလႅင်းၼႄၼၼ်ႉ ႁဝ်းၶႃႈၵူၼ်းမိူင်းလူဝ်ႇလႆႈႁတ်းထၢမ်ၶႃႈ။ ဢၼ်သူမႃးဢဝ်ၸိုဝ်ႈဢဝ်သဵင်ၼႆႉ ပုၼ်ႈတႃႇမၢႆၽၢင်တႄႉတႄႉႁႃႉ လူဝ်ႇလႆႈထၢမ်ၶႃႈၼေႃႈ။ ပေႃးၶဝ်လၢတ်ႈဝႃႈ ဢိူဝ်ႈ ၼႆႉပုၼ်ႈတႃႇမၢႆၽၢင်ၵူၺ်းၼႆ ၸွင်ႇသူတေဢဝ်ၵႂႃႇတႅမ်ႈႁူဝ်ၶေႃႈမၼ်းၼႆလႄႈ ၸႂ်ႉၸိုဝ်ႈၸႂ်ႉသဵင်ၵူၼ်းမိူင်းၼႆလႄႈဝႃႈ ၵမ်ႉထႅမ်ၽၢႆႇတပ်ႉသိုၵ်းမၢၼ်ႈ ၵမ်ႉထႅမ်ၽၢႆႇလူင်ပွင်ၸိုင်ႈမၢၼ်ႈ ၸွင်ႇသူတေဢဝ်ၵႂႃႇၸႂ်ႉၼႆၼေႃႈ။ ပေႃးၶဝ်လၢတ်ႈဝႃႈ ႁဝ်းတေဢဝ်ၵႂႃႇၸႂ်ႉၼႆၵေႃႈ ၵူၼ်းမိူင်းလူဝ်ႇလႆႈႁဵတ်းၼေႃႈ။ ၵူၺ်းၵႃႈ ၶဝ်တေဢမ်ႇလၢတ်ႈ ၶဝ်တေမႃးလႅၼ်ဝႃႈ ႁဝ်းဢမ်ႇဢဝ်ၵႂႃႇၸႂ်ႉ ဢၼ်ၼၼ်ႉပဵၼ်ပုၼ်ႈတႃႇႁဵတ်းမၢႆၽၢင်ၼႆ။ ပေႃးၶဝ်လႆႈလၢတ်ႈဢွၵ်ႇ မိူဝ်ႈဢၼ်သူၸဝ်ႈႁဵတ်းဝီႇတီႇဢူဝ်ႇမၼ်းႁေ ထၢႆႇဢဝ်ၼၼ်ႉၼႆ ၶဝ်ဢမ်ႇၸၢင်ႈဢဝ်ၵႂႃႇၸႂ်ႉတီႈလႂ်ၼေႃႈ။ ထိုင်တီႈၶဝ်ဢဝ်ၵႂႃႇၸႂ်ႉၵေႃႈ ႁဝ်းလူဝ်ႇဢဝ်ဝီႇတီႇဢူဝ်ႇ ဢၼ်ႁဝ်းၶႃႈတွင်ႈထၢမ် မိူဝ်ႈၶဝ်မႃးၵဵပ်းသၢႆမၢႆၸရၢင်းတီႈၵူၼ်းဝၢၼ်ႈၼၼ်ႉ ပဵၼ်သၢၵ်ႈသေႇ။ ဢၼ်ၼႆႉ ႁဝ်းၶႃႈလႆႈပၼ်ၸိုဝ်ႈပၼ်သဵင်ၵႂႃႇၼႆႉ ဢမ်ႇၸႂ်ႈပုၼ်ႈတႃႇၵမ်ႉထႅမ် တပ်ႉသိုၵ်းမၢၼ်ႈ ဢၼ်ဝႃႈဢမ်ႇလႆႈပူၼ်ႉပႅၼ်ၵူၼ်းမိူင်းၼၼ်ႉၼႆ ႁဝ်းၶႃႈၵူၼ်းမိူင်းမီးသၢၵ်ႈသေႇမၼ်းၼႆၼေႃႈ။ ဢၼ်ၼႆႉၵေႃႈ ႁႂ်ႈၵူၼ်းမိူင်းတႆးႁဝ်းၶႃႈပွင်ႇၸႂ်ၶႃႈ။ ၽွင်းယၢမ်းတေႃႈလဵဝ်ၼႆႉ မၼ်းပဵၼ်ၽွင်းယၢမ်းႁဝ်းၶႃႈလူဝ်ႇလႅတ်းၼႆၶႃႈၼေႃႈ။ ၽွင်းယၢမ်းႁဝ်းၶႃႈလူဝ်ႇလႅတ်း ပိူၼ်ႈလၵ်ႉၵေႃႈ ႁဝ်းလူဝ်ႇလႆႈလႅမ်ၼႆၶႃႈၼေႃႈ။ ပိူၼ်ႈလၵ်ႉၵေႃႈ ႁဝ်းလူဝ်ႇလႆႈလႅမ်ၼႆၶႃႈၼေႃႈ။ ႁႂ်ႈၵူၼ်းမိူင်းႁဝ်းၶႃႈပွင်ႇၸႂ်ၼႆၶႃႈၼေႃႈ။ မိူဝ်ႈဢၼ်ပူၼ်ႉမႃး ႁဝ်းၶႃႈလႆႈၶၢမ်ႇ ပဵၼ်ၶီႈၶႃႈ လူင်ပွင်ၸိုင်ႈမၢၼ်ႈ တပ်ႉသိုၵ်းမၢၼ်ႈၶဝ်ယူႇၼႆႉ ယွၼ်ႉပိူဝ်ႈ ၶဝ်မႃးယွၵ်ႇလႅၼ် ဢဝ်ၸိုဝ်ႈဢဝ်သဵင်ႁဝ်း ၵႂႃႇၶၢႆၵိၼ်တေႃႇၵမ်ႇၽႃႇၼေႃႈ၊ ၵႂႃႇဢဝ်ၼႃႈဢဝ်တႃၶႃႈၼေႃႈ။ ၵမ်းၼႆႉၼႆႉ ၼင်ႇႁိုဝ်လႄႈ သမ်ႉပေႃးတေဢမ်ႇလႆႈပဵၼ်ၸိူင်ႉၼၼ်ထႅင်ႈၼႆ ႁဝ်းၶႃႈ ႁူႉၶိုတ်းတၼ်းသေလႄႈ ပွင်ႇထိုင်မႃးၼႆၼေႃႈ။ ႁဝ်းၶႃႈပွင်ႇထိုင်မႃးယဝ်ႉလႄႈ ပေႃႈမႄႈၵူၼ်းမိူင်းႁဝ်းၶႃႈ သမ်ႉဢမ်ႇႁဵတ်းၸွမ်းၼႆၵေႃႈ ထိုင်တီႈသူၸဝ်ႈလႆႈတုၵ်ႉၶၶၢၼ်ၸႂ်မႃးၼၼ်ႉ ႁဝ်းၶႃႈၵေႃႈ တေလႆႈမႆႈၸႂ်ထႅင်ႈၼႆၼေႃႈ။ ဢမ်ႇၶႂ်ႈႁႂ်ႈလႆႈမႆႈၸႂ်လႄႈ ႁဝ်းၶႃႈၸင်ႇၵွႆႈ တူင်ႉတၵ်ႉလၢတ်ႈမႃး ၶိုတ်းၶိုတ်းတၼ်းတၼ်း မိူဝ်ႈၽွင်းယၢမ်းၶဝ်တိုၵ်ႉၵဵပ်းသၢႆမၢႆၸရၢင်းၵူၼ်းယူႇၼႆႉၼႆၶႃႈၼေႃႈ။ ပိူဝ်ႈဝႃႈၶဝ်ပဵၼ်တပ်ႉသိုၵ်းမၢၼ်ႈ ၶဝ်ပဵၼ်လူင်ပွင်ၸိုင်ႈမၢၼ်ႈ ဢမ်ႇၽွင်းလိူဝ်လႆႈၼႆသေတႃႉၵေႃႈ မိူဝ်ႈၽွင်းယၢမ်းၶဝ်မႃးႁွင်ႉပၢင်ၵုမ်ၼၼ်ႉ ႁႂ်ႈႁဵတ်းဝီႇတီႇဢူဝ်ႇႁေ ထၢႆႇဢဝ်ၶႅပ်းႁၢင်ႈၶဝ် တီႉဢဝ်သဵင်ၶဝ် ဢၼ်တွင်ႈထၢမ်ၼၼ်ႉၼႆၼေႃႈ။ ၶဝ်လၢတ်ႈၸိူင်ႉႁိုဝ် ၶဝ်ယိူင်းဢၢၼ်းပုၼ်ႈတႃႇသင် မႃးဢဝ်ၸိုဝ်ႈဢဝ်သဵင်ၼႆ ႁႂ်ႈလႆႈၸႅင်ႈၸႅင်ႈလႅင်းလႅင်းၶႃႈၼေႃႈ။ ပေႃးဝႃႈမၼ်းပဵၼ်ၸိူင်ႉၼၼ်ၼႆ ၶဝ်တေဢမ်ႇၸၢင်ႈၵႂႃႇတႅမ်ႈႁူဝ်ၶေႃႈသႂ်ႇဝႃႈ ၵူၼ်းမိူင်းၵမ်ႉထႅမ်ႁၼ်လီတပ်ႉသိုၵ်းႁဝ်း တပ်ႉသိုၵ်းႁဝ်းၶႃႈ ဢမ်ႇလႆႈပူၼ်ႉပႅၼ်သုၼ်ႇလႆႈသုၼ်ႇတိၼ်ၵူၼ်းမိူင်းၼႆ ၵူၼ်းမိူင်းတႆးၵမ်ႉထႅမ်ႁဝ်းၶႃႈၼႆ ၶဝ်တေဢမ်ႇၸၢင်ႈဢဝ်မႃးလၢတ်ႈတေႃႇၵမ်ႇၽႃႇၶိုၼ်းၼႆၼေႃႈ။ ဢၼ်ၼႆႉ ႁႂ်ႈၵူၼ်းမိူင်းႁဝ်းၶႃႈပွင်ႇၸႂ်ၼႆၶႃႈၼေႃႈ။ ဢၼ်ၶႃႈလႆႈမႃးလၢတ်ႈဝၼ်းမိူဝ်ႈၼႆႉၵေႃႈ ယွၼ်ႉပိူဝ်ႈမႆႈၸႂ်ပုၼ်ႈတႃႇၵူၼ်းမိူင်း ၵူဝ်ၵူၼ်းမိူင်းလႆႈတူၵ်းပဵၼ်ၶီႈၶႃႈမၢၼ်ႈၵႂႃႇထႅင်ႈၵမ်းၼိုင်ႈၼႆၶႃႈၼေႃႈ။ ႁႂ်ႈၵူႈၵေႃႉၵူႈၵူၼ်းပွင်ႇၸႂ်ၶႃႈၼေႃႈ။ သၢၵ်ႈသေႇမၼ်း တီႈဢၼ်ဝႃႈ ၶဝ်တေမႃးဢဝ်ၸိုဝ်ႈဢဝ်သဵင် ပေႃႈမႄႈၵူၼ်းမိူင်း ၵႂႃႇသုင်ႈၼႃႈလၢင်ႉတႃၶဝ် တေႃႇတင်းၵမ်ႇၽႃႇ ဢၼ်ဝႃႈၼၼ်ႉၼႆႉ မၼ်းၼႄဝႆႉတီႈဢၼ်ပႃးတပ်ႉသိုၵ်းမၢၼ်ႈၵႂႃႇၼႆၶႃႈၼေႃႈ။ ပေႃးတေၵႂႃႇၵဵပ်းသၢႆမၢႆၸရၢင်း ပုၼ်ႈတႃႇႁဵတ်းမၢႆၽၢင်မၢတ်ႈပုင်ႇတိၼ်ႇတႄႉ မၼ်းတေဢမ်ႇလႆႈပႃးတပ်ႉသိုၵ်းၼႆၶႃႈၼေႃႈ။ မၼ်းတေလႆႈပဵၼ်ၸုမ်းလဝၵၶဝ်ၵူၺ်းၼႆၶႃႈၼေႃႈ။ ဢၼ်ၼႆႉၵေႃႈ ႁႂ်ႈၵူႈၵေႃႉၵူႈၵူၼ်းပွင်ႇၸႂ်ၶႃႈ။ ၼႂ်းၶႅပ်းႁၢင်ႈဢၼ် ပီႈၼွင်ႉၵူၼ်းမိူင်းႁဝ်းၶႃႈ ၽူႈႁၵ်ႉၸိူဝ်ႉၸၢတ်ႈႁဝ်းၶဝ် သူင်ႇမႃးပၼ်ႁဝ်းၶႃႈၼၼ်ႉ မၼ်းပႃးတပ်ႉသိုၵ်းမၢၼ်ႈၼႆၶႃႈ။ ဢၼ်ၶဝ်ၵႂႃႇႁွင်ႉပၢင်ၵုမ်ႁေ သူၼ်းတုမ်ႁႂ်ႈလႆႈၸိုဝ်ႈလႆႈသဵင်ၼၼ်ႉၶႃႈၼေႃႈ မၼ်းပႃးတပ်ႉသိုၵ်းမၢၼ်ႈဝႆႉၼႆၶႃႈ။ ဢၼ်ၼႆႉ သၢၵ်ႈသေႇမၼ်းၼႄဝႆႉဝႃႈ ၶဝ်တေဢဝ်ၵႂႃႇၸႂ်ႉတိုဝ်း ၶႅပ်းႁၢင်ႈမၼ်းၸိူဝ်းဢၼ်ၶဝ်ထၢႆႇဝီႇတီႇဢူဝ်ႇမၼ်းၸိူဝ်းၼၼ်ႉၼႆ ၶဝ်တေဢဝ်ၵႂႃႇၸႂ်ႉတိုဝ်း ၼႄႁၢင်ႈၽၢင်ဝႃႈ ၵူၼ်းမိူင်းၵမ်ႉထႅမ် ၽၢႆႇတပ်ႉသိုၵ်းမၢၼ်ႈၶဝ် ဢၼ်တၢင်းၵမ်ႇၽႃႇဢွၵ်ႇၶၢဝ်ႇဝႃႈ တပ်ႉသိုၵ်းမၢၼ်ႈပူၼ်ႉပႅၼ်သုၼ်ႇလႆႈသုၼ်ႇပဵၼ်ၵူၼ်းမိူင်း ဢၼ်ဝႃႈၼၼ်ႉ ဢမ်ႇၸႂ်ႈၵူၼ်းမိူင်းတႆးႁဝ်းၶႃႈ ၵမ်ႉထႅမ်ႁဝ်းၶႃႈဢေႃႈၼႆ ၶဝ်တေဢဝ်ၵႂႃႇလၢတ်ႈၵႂၢမ်းၶဝ်ၼၼ်ႉၼႆၼေႃႈ။ ဢၼ်ၼႆႉ ႁႂ်ႈၵူၼ်းမိူင်းပွင်ႇၸႂ်ၶႃႈ။ တၢင်းၵမ်ႇၽႃႇဢဝ်တၢင်းၽိတ်း ႁၼ်တၢင်းၽိတ်းမၢၼ်ႈယဝ်ႉၼႆ ႁဝ်းၶႃႈၵူၼ်းမိူင်းႁမ်ႉတေၶိုၼ်း ဢဝ်ႁႂ်ႈၸိုဝ်ႈသဵင်ၶဝ်လီၼႆ ဢမ်ႇထုၵ်ႇလီလႆႈပဵၼ်ၼႆၼေႃႈ။ ဢၼ်ၼႆႉၵေႃႈ ႁႂ်ႈၵူၼ်းမိူင်းႁဝ်းၶႃႈပွင်ႇၸႂ်ၼႆၼေႃႈ။ မိူဝ်ႈၽွင်းယၢမ်းပိူၼ်ႈဢဝ်တၢင်းၽိတ်း တပ်ႉသိုၵ်းမၢၼ်ႈၼႆႉ လူင်ပွင်ၸိုင်ႈမၢၼ်ႈၼႆႉ ႁဝ်းၶႃႈ ဢမ်ႇထုၵ်ႇလီဢဝ်တိုဝ်ႉတၢင်းမၼ်းႁႃႉၼႆ ဢၼ်ၼႆႉ ၽူႈႁၵ်ႉၸိူဝ်ႉၸၢတ်ႈႁဝ်းၶဝ် လီပွင်ႇၸႂ်ၼႆၶႃႈၼေႃႈ။ ၵူၼ်းဢၼ်မႃးၵတ်ႉၶႅၼ်ႇ လူင်ႉလႅၼ်ႇၵၢၼ်ဝၢၼ်ႈၵၢၼ်မိူင်းၵၢၼ်သိုၵ်း ပုၼ်ႈတႃႇဢဝ်ဝၢၼ်ႈဢဝ်မိူင်း ပုၼ်ႈတႃႇၵႅတ်ႇၶႄၸိူဝ်ႉၶိူဝ်း ၽႅၼ်ႇလိၼ်ဝၢၼ်ႈမိူင်းႁဝ်း ဢၼ်ဝႃႈၼၼ်ႉ ႁႂ်ႈႁူႉတူဝ်ဝႆးဝႆးၼႆၶႃႈၼေႃႈ။ ပဵၼ်ၽွင်းယၢမ်းႁဝ်းၶႃႈ လူဝ်ႇလႆႈတူင်ႉတိုၼ်ႇၼႆၶႃႈၼေႃႈ။ တိုဝ်ႉတၢင်းမၼ်းပၼ်မႃးယဝ်ႉ ႁဝ်းၶႃႈသမ်ႉဢမ်ႇမေႃဢဝ် ႁဝ်းၶႃႈသမ်ႉဢမ်ႇမေႃႁဵတ်းၸွမ်းၼႆၼၼ်ႉ ႁဝ်းၶႃႈတူၵ်းသုမ်းဢေႃႈၼႆၼေႃႈ။ ႁဝ်းၶႃႈတူၵ်းသုမ်းၶၢဝ်းယၢမ်းၼေႃႈ။ ႁဝ်းၶႃႈတူၵ်းသုမ်းၶၢဝ်းယၢမ်း။ ဢၼ်လၢႆးႁဵတ်းလၢႆးသၢင်ႈ လူင်ပွင်ၸိုင်ႈမၢၼ်ႈၶဝ် တပ်ႉသိုၵ်းမၢၼ်ႈၶဝ်ၼႆႉ မၼ်းပဵၼ်လၢႆးယွၵ်ႇလႅၼ်ၵိၼ် လႄႈ ၶဝ်လႆႈပဵၼ်ၸဝ်ႈပဵၼ်ၶုၼ်ၼႆၼေႃႈ။ ထိုင်ပၢၼ်ယၢမ်းလဵဝ်ၼႆႉ ပဵၼ်ၵၢပ်ႈဢၼ်ၶိုတ်းၵၢပ်ႈၶိုတ်းပၢၼ်။ ပေႃးႁဝ်းၶႃႈႁမ်ႉဢမ်ႇႁဵတ်းႁႂ်ႈမၼ်းၶိုတ်းၵၢပ်ႈၶိုတ်းပၢၼ်ၼႆၵေႃႈ လုၵ်ႈလၢၼ်ၵူၼ်းမိူင်းတႆးႁဝ်းၶႃႈ တေလႆႈပဵၼ်ၶီႈၶႃႈမၢၼ်ႈၵႂႃႇထႅင်ႈၼႆ။ ဢၼ်ၼႆႉ ႁႂ်ႈၽူႈႁၵ်ႉၸိူဝ်ႉၸၢတ်ႈႁဝ်းၶဝ် ၸွႆႈဝူၼ်ႉ ၸွႆႈႁဵတ်း ၸွႆႈသၢင်ႈ ထုၵ်ႇလီလႆႈႁဵတ်းၸိူင်ႉႁိုဝ် ၼင်ႇႁိုဝ်ႁဝ်းၶႃႈတေဢမ်ႇၺႃး ၵူၼ်းယွၵ်ႇလႅၼ်ႁဝ်းၶႃႈထႅင်ႈၼႆၼေႃႈ။ ပေႃးဝႃႈ ၶဝ်ၶႂ်ႈႁဵတ်းႁႂ်ႈၸိုဝ်ႈသဵင်ၶဝ်လီၼၼ်ႉ ၶဝ်ဢမ်ႇလူဝ်ႇလႆႈမႃးဢဝ်ၸိုဝ်ႈသဵင်ၵူၼ်းမိူင်းႁေ ၵႂႃႇၽၢင်လႅၼ်ပိူၼ်ႈၼႆၶႃႈၼေႃႈ။ ပေႃးၶဝ်မီးၼမ်ႉၸႂ်ၶႂ်ႈၸွႆႈထႅမ်ပေႃႈမႄႈၵူၼ်းမိူင်း ၶႂ်ႈပူၵ်းပွင်ႁႂ်ႈမိူင်းတႆးႁဝ်းၶိုၼ်ႈယႂ်ႇမႂ်ႇသုင်ၼႆၼၼ်ႉ ၶူဝ်းၶွင်ဢၼ်ၶဝ်ဢဝ်ၵႂႃႇပဵၼ်ငိုၼ်းပဵၼ်ၶမ်းၶဝ် ၼႂ်းမိူင်းတႆးႁဝ်းၶႃႈၼႆႉ ၶဝ်ထုၵ်ႇလီလႆႈဢဝ်မႃးၸွႆႈႁဵတ်းပၼ်ႁႂ်ႈၵူၼ်းမိူင်းပေႃးလႆႈႁၼ်တၢင်းတႃၶႃႈၼေႃႈ။ ပေႃးၶဝ်မီးၼမ်ႉၸႂ်ၶႂ်ႈၸွႆႈထႅမ်ပုၼ်ႈတႃႇၵူၼ်းမိူင်း ၶႂ်ႈႁဵတ်းၽွၼ်းလီပုၼ်ႈတႃႇၵူၼ်းမိူင်းၶႃႈၼေႃႈ။ ၼႆႉမၼ်းဢမ်ႇၸႂ်ႈၸိူင်ႉၼၼ်ၶႃႈ။ ၶဝ်ၶႂ်ႈမႃးဢဝ်ၸိုဝ်ႈဢဝ်သဵင်ၵူၼ်းမိူင်းတႆးႁေလႄႈ ၵမ်ႉထႅမ်ၶဝ်ၶိုၼ်း ႁႂ်ႈၶဝ်လႆႈသိုပ်ႇပဵၼ်လူင်ပွင်ၸိုင်ႈၵႂႃႇ ပဵၼ်တပ်ႉသိုၵ်းဢၼ်ဢုပ်ႉပိူင်ႇမိူင်းႁူမ်ႈတုမ်ၵႂႃႇထႅင်ႈၵူၺ်းၼႆၼေႃႈ။ ဢၼ်ၼႆႉၵေႃႈႁႂ်ႈပွင်ႇၸႂ်။ ပေႃးၶဝ်မီးၼမ်ႉၸႂ်လီၼႆ ၶဝ်ဢမ်ႇလူဝ်ႇလႆႈမႃးဢဝ်ၸိုဝ်ႈဢဝ်သဵင်ၵူၼ်းမိူင်း တေႃႇၵမ်ႇၽႃႇၶႃႈၼေႃႈ။ ပိူၼ်ႈၶႂ်ႈလၢတ်ႈယၢင်ႇလၢတ်ႈ ပိူၼ်ႈၶႂ်ႈၼႄးၶဝ်ၸိူင်ႉႁိုဝ်ၼႄး ပေႃးၶဝ်ႁဵတ်းလီတေႃႇၵူၼ်းမိူင်းဢွၼ်ႇၼၼ်ႉၼႆၵေႃႈ ၵူၼ်းမိူင်းတိုၼ်းတေႁၼ်လီယူႇၼႆၼေႃႈ။ ပုၼ်ႈတႃႇဢၼ်ၵူၼ်းမိူင်းတေႁၼ်လီ ၶဝ်သမ်ႉဢမ်ႇႁဵတ်းၼႆ တေမႃးဢဝ်ၸိုဝ်ႈဢဝ်သဵင်ႁေၵႂႃႇ သုင်ႇၼႃႈလၢင်ႉတႃၶဝ်ၶိုၼ်းၼၼ်ႉ တႆးႁဝ်းၶႃႈဢမ်ႇထုၵ်ႇတီႈလႆႈပဵၼ်ၵူၼ်းဢၼ်သုင်ႇၼႃႈလၢင်ႉတႃပၼ် တပ်ႉသိုၵ်းမၢၼ်ႈၶဝ်ထႅင်ႈၼႆၼေႃႈ။ ဢၼ်ၼႆႉၵေႃႈ ႁႂ်ႈၵူၼ်းမိူင်းႁဝ်းၶႃႈပွင်ႇၸႂ်ၼႆၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၶႃႈၼေႃႈ မႂ်ႇသုင်ၵူႈၵေႃႉၵူႈၵူၼ်းၶႃႈ။ ယိၼ်းၸူမ်းၶွပ်ႈၸႂ် တီႈပီႈၼွင်ႉႁဝ်းၶႃႈ မႃးထွမ်ႇ မႃးယိၼ်းၸွမ်းၼႆၶႃႈၼေႃႈ။ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ၶႃႈ။